ၵႂၢမ်းမႃးသင်ႇ ၸဝ်ႈၽၢၵ်ႇဝႆႉမႅင်ႇယဵၼ် ၵူၼ်းတီႈၼႂ်းလုၵ်ႈလေႃးၵႃႉၵမ်ႇၽႃႇ ယဵမ်ႈၸႂ်လမ်တၢမ် ယၢမ်းၼႆႉမီးဝႆႉ သိၼ်ႁႃႈပႃးတြႃး ၸဝ်ႈႁေႃးသင်ႇသွၼ်မႃး ၼႄသွၼ်ၼႃႇမႃး ယေးလႆႈပၼ်မၼ်ႈမၼ်ႈၵႅၼ်ႇၵႅၼ်ႇ ဝႆႉတေႃႇၸူဝ်ႈ ယႃႇပွႆႇႁူဝ်တူၵ်း ယၢတ်ႇလႅဝ်လူႉလႃးလႃး။ ပႃးႁူႉ ပေႃးဝႃႈႁဝ်းၵျၢင်ႉၵမ်လႆႈၸွမ်း ၵႂၢမ်းႁွႆးၽြႃးၸဝ်ႈႁေႃးတေႇသၼႃႇ ႁူႉတၢင်းလႆႈယူႇသႃႇၵၼ်ၵူႈမၼ်းၽႂ်ယဝ်ႉၼႃႇ ယဝ်ႉၼႃႇ။ လွင်ႈလူၺ်ႈႁႃႈပႃးသိၼ်သႂ် မၼ်းပဵၼ်မဵဝ်းလႂ်လၢႆလၢႆ ၸၢမ်းမၢႆတွင်းယိၼ်း လိၼ်ထမ်းတြႃး ၸဝ်ႈဢဝ်ၶဝ်ႈသွင်ႇသႂ် ၽႂ်ၵေႃႈလႆႈၵေႃႈတွင်းဝႆႉ လႄႇၵႆႉၵမ်ပၼ်ၵျၢင်ႉ ၵူႈၶုၼ်ၵူႈၼၢင်း ယႃႇပေလိုမ်းၼႃႇ ပေယႃႇလိုမ်း။ လွင်ႈဢၼ်လႆႈဢဝ်ဢသၢၵ်ႈဝိၺိၺ်ႇ သဵၼ်ႈၸႂ်ပိူၼ်ႈတၢႆလူႉမူတ်းၶွႆ တွႆႇၼႆႉမၼ်းၶဝ်ႈၼႂ်းပႃႇၼႃႇတိပႃႇတႃႇလီ လႆႈတွင်းၵိုမ်း။ ယၢမ်းမိူဝ်ႈလူင်မိူဝ်ႈလိုမ်း သမ်ႉၵူဝ်လႆႈၽိတ်းမႅၼ်ႈၵၼ် တီႈၼႃႈ ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင် ၽႃႇလၵ်ႉၸိူဝ်းသိုဝ်ႈၶူဝ်းၶွင်ဢေႃႈ။ ၵမ်းၼႆႉ ၶေႃႈသၢမ်လၢင်း တၢမ်တူင်ႇမႃး ၺႃးၼႂ်းၵႃႇမေႇသု ၸၢင်ႈဢဝ်ၼႃႈႁိူၼ်းၼႃႈယေး လူႉတႅၵ်ႇငၢၼ်းၽၢင် ပဝ်ႇဢဝ်ယုင်ႈမူဝ်းမွင် ဝၢင်းၼႆႉ ပေႃးလႆႈပိၼ်ႇမႅၼ်ႈၸိူဝ်း ပိူၼ်ႈမီးတူၼ်ႁိူၼ်းတူၼ်ယေး ၸၢင်ႈပဵၼ်ၶိူင်ႈၽေး တၢင်ႇတူၵ်းတိူဝ်ႉတဵင်ဢၶိင်း။ သမ်ႉထႅင်ႈသဵၼ်ႈၼိုင်ႈ မုသႃႇဝႃႇတႃႇ ပႃႇလႃႇၵႂၢမ်းလၢတ်ႈၵျေႃႉယွၵ်ႇလဵၼ်ႈ ႁဵၼ်းပိူၼ်ႈလူႉပိူၼ်ႈသုမ်းၼၼ်ႉ မၼ်းၸၢင်ႈမႃးယၢပ်ႇၸႂ်ၵူဝ်ၸႂ်။ လီလႆႈထိင်းပႅတ်ႈၸႂ်သေ လေႃးၽ တေႃးသ မေႃးႁ သၢမ်ၸႃႇသေၼႆႉ မၼ်းၸၢင်ႈပဵၼ်ဝႆႉမဵဝ်း ဢဝိၵ်ႉၸႃႇသုင် ငုမ်ႇၵုမ်ႇပိင်ႇတၼ် ငုမ်ႇၵုမ်ႇပိင်ႇတၼ် ၼၼ်ႉၼႄႇ။ သမ်ႉထႅင်ႈပႃးၼိုင်ႈတၢင်းပၢႆႈ သၢႆသိၼ်လိၼ်ထမ်း ၵမ်းၵမ်းၵႆႉလႄႇ ဢၵျၢင်ႉလူႉၼူၵ်ႇမိူင်းလိူင် ၼႅၼ်ႈၼႃတၼ်ၼႆႉ။ ဢၼ်ၼႆႉတွင်းတႃး ဢၼ်ၼႆႉတွင်းတႃး သုရႃႇမေႇရိယႃႇ ပဵၼ်သႃႇမဵဝ်းၼမ်ႉမဝ်း သင်ၵဝ်ႁႂ်ႈၵူၼ်းလူၼ်ႉလိူဝ်လူႉသုမ်း ၵုမ်းလပ်းသိင်ႇတၼ်ႇပိင်ႇၼႄတၼ်ႇၼႃႇပိင်ႇ။ လွင်ႈလူၺ်ႈသူႇရႃႇ ၵိၼ်ၵႂႃႇယဝ်ႉ မၼ်းၵႆႉသၢင်ႈလုၼ်ႈပုၼ်ႈ ပွၵ်ႈဢွၵ်ႇပၢၵ်ႇ လိမ်ႁၢင်ႈတူဝ်ၶိင်း။ ယိင်းလႄႈၸၢႆး ႁႂ်ႈမေႃႁူႉၸၵ်း လူင်ႉလၵ်းလွင်ႈသိၼ်ႁႃႈပႃး ၽြႃးၸဝ်ႈႁေႃးတေႇသၼႃႇ ၵႂႃႇလႂ်ၵေႃႈ ဢဝ်ဝႆႉၸပ်းႁၢင်ႈၸပ်းတူဝ် ဢဝ်ဝႆႉၸပ်းႁၢင်ႈၸပ်းတူဝ် တႃႇၼႃႇ။ ၸိူဝ်းဢၼ်ဝႃႈမႃးႁႃပႃးသိၼ်သႂ် ၵေႃႈလႆႈမေႃၵမ် ႁိပ်းယမ်ၸွမ်းလၢႆး ယိင်းၸၢႆးၵေႃႈလႆႈ ၵေႃႈတေလႆႈယူႇမူၼ်ႈမူၼ်ႈၼႃႇၼေႃႈၼႆ။ ၵေႃႈတႄႉ ၵေႃႈလႆႈၽိတ်းမႅၼ်ႈၼႂ်းပတ်ႉပႃႇတြႃး မူႇၽိုၼ်ထမ်းၼၼ်ႉ ၽိုၼ်ၼႃႇထမ်း ဝၼ်းၵၼ် ငိူင်ႉဝႄႈၽီတၢမ်ႇ ႁပ်ႉၶၢမ်ႇသိၼ်သီႇလ ပဵၼ်သႁႃႇယိူင်ႈ ယႃႇပိူင်ႈၸွမ်း ၶေႃႈၵႂၢမ်းၸဝ်ႈႁေႃး သင်ႇသွၼ်ဝႆႉသၵ်းၵမ်း။ တမ်းဝႆႉယႃႇၸႂ်သိုၼ်ႈသႂ်ႁိူဝ်ႈ မိူၼ်မိူဝ်ႈၽွင်းပုင်ႇၼႃႇမေႇ ပၼႃႇရသေႇ 15 မူၼ်းတဵမ် 15 မူၼ်းတဵမ်။ သုၵ်ႉႁဵတ်ႇပွႆႇပၢင် ၶႂ်ႈသၢင်ႈလၢင်ႇၵႂႃႇပွႆႇပိူၼ်ႈ ၶႂ်ႈၸဵဝ်းႁႂ်ႈၵၢၼ် ၶႂ်ႈၼၢၼ်ႇႁႂ်ႈလႅၼ်ႈ ၶႂ်ႈၵိၼ်ၼမ်ၵိၼ်ၵိင်ႇၵွႆႈ ၶႂ်ႈၵိၼ်ၼွႆႉၵိၼ်မႄႈမိုဝ်း ၶႂ်ႈၵိၼ်ၼမ်ၵွၼ်ႇၵႄႇ ၶႂ်ႈလႄႇလၢႆတီႈၸဵဝ်းလူင်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီဢူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်ႉၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီႇဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်မၼေႃးၵမ်ႇ မၢၵ်ႇႁူဝ်ၸႂ် ၶွင်ပီႈၼွင်ႉတႆး တဵမ်လူၺ်ႈမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈၸႃႇၵ ၸႅၵ်ႇမႅင်ႇၽႄသျႄးပၼ် ၸႃႇၵ ၸႅၵ်ႇမႅင်ႇၽႄသျႄးပၼ်မဝ်ႇၵႃႈ ၽိတ်ႈမွၵ်ႇလၢတ်ႈပၼ်ပႃး ၸဵမ်မၼ်းယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ လႆႈထွမ်ႇယိၼ်း ဢုပ်ႇဢူဝ်းၸူဝ်းၵၼ် သိုပ်ႇသၢၼ်ပိုၼ်ႉၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၶႃႈဢေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃးၵၼ် ပဵၼ်ဝၼ်းတၼင်းၼူၺ်ႇ ဝၼ်းတိတ်ႉၼင်ႇၼႆၵေႃႈ တၵ်းတေလႆႈထွမ်ႇယိၼ်း ၵဵဝ်ႇလူၺ်ႈလွင်ႈၽိင်ႈထုင်းပၢႆးမွၼ်း တၢင်းမူၼ်ႈတၢင်းပျေႃႇ ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ်။ တႄႇငဝ်ႈၶဝ်ႈၼႃႇလီႇ ၵွင်မွင်းယၢမ်းမႃး ႁူပ်ႉထူပ်းၺႃး လႆႈယိၼ်းသဵင်ၵွင်မွင်းဝႅင်း လွင်ႈႁႆႈလွင်ႈတိုင်ႇ ၸၢတ်ႈသႅင်တႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆးလႄႈ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၵေႃႈ လႆႈယွၼ်းဢဝ်ပၢႆးႁူႉ ပၢႆးယူႇလီ တၢင်းမၢၵ်ႈမီး တၢင်းၶႅၼ်ႇ တၢင်းလူင်ႉလႅၼ်ႇ တၢင်းႁတ်းႁၢၼ် တႃႇတီႈတေလွင်ႈပွင်ၼႃႈၵၢၼ်ႁတ်းႁၢၼ် တႃႇတီႈတေႁဵတ်းဢၢင်ႈသၢင်ႈပွင် ၵေႃႇတင်ႈပုၵ်ႉတင်ႈ တၢင်းယူႇလီမၢၵ်ႈမီး ဢုၵ်ႉၸႃႇပိတ်ႉၸေး ငိုၼ်းၶမ်း ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁၼ်တၢင်းဢယေးယႂ်ႇ ၽိင်ႈထုင်းတၢင်းႁၢင်ႈလီၵေႃႈယဝ်ႉ ၽႃႇသႃႇတူဝ်တႅမ်ႈ လိၵ်ႈလၢႆးတႆး ပႃႇလိတႆး ပၢၼ်ၵဝ်ႇတႆး ပၢၼ်မႂ်ႇၵေႃႈယဝ်ႉ ၽႃႇသႃႇၼမ်ႉဢုပ်ႇ ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းယဵၼ်ငႄႈ ၵႂၢမ်းဢေႃၵႂၢမ်းၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေမေႃဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ငႄႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး တူၵ်းယူႇဝၢၼ်ႈမိူင်းလႂ် ၸွမ်းၽႃႇသႃႇလႂ်သေတႃႉၼႆၵေႃႈ ဢမ်ႇလႆႈဝိၼ်ၵွင်ႈလင်ပႅတ်ႈ ၸိူဝ်ႉၶိူဝ်းတႆး ႁႂ်ႈလႆႈႁၼ်တၢင်းဢယေးယႂ်ႇ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼေႃႈ။ လွမ်မုၼ်တူၼ်ၸႂ်ပၼ် တႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပုတ်ႉထင်ႇ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. ဢေႃးၵႃႇသ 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 ပထဝီ ၽြႃးသုင်ႇထရီႇ သပိၺ်ႇၺု ၽေႃးထိမၼ်ႇတရႃႇ ဢသိၼ်ႇတေႇယ မႃႇရတေႇၼႃႇ သီႇယေႃး သီႇယတု သပ်ႉပမင်ႇၵလႃႇ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈ ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈ ၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈၶႃႈ။ မႂ်ႇသုင်ၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 10 သျႄး 10 ထွမ်ႇ ယိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸိူဝ်းၸႃႉလႆႈၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈၼေႃႈ။ ၸိူဝ်းၸႃႉပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်းဢဝ်ၶႃႈ။ ႁႂ်ႈလႆႈပဵၼ်ပုၼ်ႈၼိုင်ႈၶႃႈ ပဵၼ်ၶူဝ်းငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး ႁႂ်ႈလႆႈတႆႇၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းလႄႈ တႆႇၶိုၼ်ႈၵႂႃႇယုၵ်ႉယွင်ႈတၢင်းပဵၼ်ယူႇ လွင်ႈၸိူဝ်ႉၶိူဝ်းတႆးႁဝ်းၶႃႈ ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၶႅၼ်းလူင်ႉလႅၼ်ႇလွင်ႈလႂ် ၼင်ႇႁိုဝ်ၸႂ်တေၸႅတ်ႈၸၢင်ႈ တၢင်းလႅင်းပၢင်ႇ ဢေႃးဝႃႇတတြႃး တၢင်းၵျူဝ်းၸႃး ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇ လေႃးၵလီၵျႃႇၼႃႇတႃႇႁဝ်းၶႃႈ ပီႈၼွင်ႉတႆး မီးၸႂ်မၵ်းမၼ်ႈမၼ်ႈၵိုမ်း ယူႇၼႂ်းၶွပ်ႇပိၼ်ႇၸသီႇလႁႃႈပႃး ၵျူဝ်းၸႃးလွင်ႈလႂ် ဢမ်ႇႁိုင်ၵိုင်ႇၼႂ်းမၢႆမီႈဝၢၼ်ႈမိူင်း တၢင်းႁိုင်ပိူင်သႂ် လွင်ႈဢေႃးဝႃႇတတြႃး ၽိင်ႈထုင်း တၢင်းႁၢင်ႈလီ ထွင်ႇပိူင်ပၼ် မၼေႃးၵမ်ႇမၢၵ်ႇႁူဝ်ၸႂ်ပီႈၼွင်ႉတႆး ၶူႈၶူၼ်ႉဝူၼ်ႉႁတ်းႁၢၼ် တႃႇတီႈတေပွင်ၵၢၼ် ၼႃႈႁိူၼ်းၼႃႈၵၢၼ် ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ပီႈၼွင်ႉႁဝ်းၶႃႈၼေႃႈ။ တၼင်းၼူၺ်ႇတိတ်းၼင်ႇၼႆၵေႃႈ လႆႈထွမ်ႇယိၼ်းၸၢတ်ႈသႅင်တႆး ၸွမ်းၵၼ်ၶႃႈ။ ၸိူဝ်းၸၢမ်းပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ၸိူဝ်းၸႃႉပီႈၼွင်ႉႁဝ်းၶႃႈ တွင်ႈထၢမ် ဢဝ် ပေႃႈၸေးလေးယွၼ်းပဵၼ်တႆးၵေႃႉ တမ်းလႆႈဢဝ်လႃႇ။ ၵွပ်ႈပိူဝ်ႈဝႃႈ တႆးၵေႃႉမၼ်းၼမ်ၼႃႇယဝ်ႉ မၼ်းတဵမ်ၸွမ်းၼင်ႇတီႈပိူၼ်ႈလႆႈၶျႃႉပၵ်းပိူင်မႃးၼေႃႈ။ ပိူၼ်ႈပၼ် 500 ၵေႃႉ 5,000 ၵေႃႉ 5,000 ၵေႃႉ ဢမ်ႇၸႂ်ႈ 500 ၼေႃႈ 5,000 ၵေႃႉၼႆလႄႈ ၸိူဝ်းၸႃႉယွၼ်းပဵၼ်တႆးၵေႃႉ ဢမ်ႇလႆႈႁပ်ႉၶဝ်ႈမႃး ဢမ်ႇၸႂ်ႈလႆႈပွင်ႇဝႃႈ ဢမ်ႇႁၵ်ႉဢမ်ႇပႅင်း ဢမ်ႇမဵတ်ႉတႃႇတေႃႇၵၼ် ဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းတဵမ်ယဝ်ႉ မၼ်းတေမႃးၽိုတ်ႉဢဝ်ၵေႃႉၵဝ်ႇဢွၵ်ႇ မၼ်းၵေႃႈတေဢမ်ႇပဵၼ်ပုၼ်ႈၽွၼ်းလီ ၵမ်းတေၸႂ်လဵၵ်ႉၶေႃးၶူမ်တေႃႇၵၼ် ၼဵၵ်းတိတ်းတၢမ်းဢဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈလႂ်ပျႃးၼႄပၼ်ယဝ်ႉၼႆၵေႃႈ တေလႆႈထွမ်ႇယိၼ်းၸွမ်းၵၼ် သျႄးပၼ်ပႃး ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵွပ်ႈပိူဝ်ႈဝႃႈ တႆးၵေႃႉမၼ်းၼမ်ၼႃႇယဝ်ႉ ပဵၼ်ၼင်ႇၼႆၶႃႈ။ ၼဵၵ်းတိတ်းတၢမ်းဢဝ်ၶႃႈ တေလႆႈထွမ်ႇယိၼ်းၸွမ်းၵၼ် တေလႆႈပဵၼ်ပုၼ်ႈၼိုင်ႈ ပဵၼ်ၶူဝ်းငိုၼ်းႁၢဝ်းၶမ်း ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်တၼင်းၼူၺ်ႇဢေႃႈ။ ဝၼ်းတိတ်ႉ တီႈ 27 ၼႂ်းလိူၼ်ႁူဝ်တီႈ 4 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးဢေႃႈ ပီႈၼွင်ႉတႆးႁဝ်းၶႃႈတႄႉ ယဵပ်ႇယၢင်ႈၶဝ်ႈမႃး ပဵၼ်လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ 1 ၶမ်ႈ ၸၢင်ႉၶဵဝ်ၸၢင်ႉၶမ်း ယုတ်ႈတိၼ်တမ်းမႃး ထိုင်ႁိုၼ်းထိုင်ယေး ပီႈၸေးတေၼမ်လိူင်ႇၶိုၼ်ႈၵႂႃႇၼႃႈ။ ၶိူဝ်းတႆးႁဝ်းၶႃႈ လိူၼ် 6 ၵေႃႈ ပွင်ႇဝႃႈ ပဵၼ်လိူၼ်ၵူပ်ႉၶႃႈ။ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သွင်ႇမင်ႇၵလႃႇ ၵူပ်ႉၵူႈၵိၼ် ၶႅၵ်ႇတေၼႃႈႁိူၼ်းတႃယေး တႅပ်းတတ်းၸႂ်တေႃႇ ၶူဝ်းလဵင်းယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး။ လိူၼ် 6 ၼႆႉ ဢွၼ်တၢင်းၶဝ်ဝႃႈ ၵိုတ်းလိူၼ်ၼႆႉ လိူၼ်လဵဝ်ၵူၺ်းယဝ်ႉ။ တႃႇတီႈတေမင်ႇၵလႃႇလီ မင်ႇၵလႃႇမျၢတ်ႈ တႃႇတီႈတေတႄႇၸႃႉ ႁဵတ်းႁႅၵ်ႈၵၼ် ၼႂ်းၽွင်းယၢမ်းလိူၼ် 6 တွင်ႈထၢမ်တီႈမၢႆၽူင်းၶႃႈ ပေႃႈၸေးလေးဢဝ်ၶႃႈ။ ပုၵ်းႁိူၼ်းမႂ်ႇလႆႈဝၼ်းလႂ်ဢေႃႈ။ တေၶိုၼ်ႈႁိူၼ်းမႂ်ႇလႆႈဝၼ်းလႂ်ၶႃႈ၊ တေႁဵတ်းပွႆးပၢင်ၶႅၵ်ႇလႆႈဝၼ်းလႂ်ဢေႃႈ၊ တေတေႃႉၶူဝ်းလဵင်းယူႇၵိၼ်ၵၼ်ပေႃးဝႃႈ ပေႃႈၸေးလေး ဢမ်ႇၶႂ်ႈႁဵတ်းပွႆးႁဵတ်းလၢမ်းလႆႈၶႃႈ။ တွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈတၢင်းႁူႉတၢင်းမေႃ တၢင်းႁူႉတၢင်းႁၼ်တေႃႇၵၼ် ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် ၼင်ႇႁိုဝ်ပီႈၼွင်ႉတႆး ပဵၼ်မၢဝ်ႇပဵၼ်သၢဝ်ၼႄႇ ပဵၼ်ႁၢင်ႉပဵၼ်မၢႆးၼႄႇ ၼင်ႇႁိုဝ်တေဢမ်ႇလႆႈတႅၵ်ႇယၢႆႈ ၼင်ႇႁိုဝ်တေဢမ်ႇလႆႈတႅၵ်ႇၽႄ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈပဵၼ်ႁၢင်ႉပဵၼ်မၢႆး တႄႇၼႃႈႁိူၼ်းတႃယေးၵၼ်မႃးယဝ်ႉၵေႃႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် ၼႃႈၵၢၼ်ၶိုၼ်ႈယႂ်ႇ ၼႃႈႁိူၼ်းၵတ်းယဵၼ် ၽေးၶဵၼ်မီး ၸီးပွႆးယေးၵႂၢင်ႈယႂ်ႇ လွင်ႈမႂ်ႇမႂ်ႇၵေႃႈႁူႉၸၵ်း လဵပ်ႈႁဵၼ်းႁူႉ လွင်ႈၵဝ်ႇၵဝ်ႇၵေႃႈ ဢမ်ႇလီလိုမ်းပႅတ်ႈ ၼေႃႈ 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 ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် လိူၼ် 6 ၵေႃႈပွင်ႇဝႃႈ လိူၼ်ၵူပ်ႉ လိူၼ်မင်ႇၵလႃႇ တႃႇပီႈၼွင်ႉတႆး လႄႇၵၼ်တႄႇၸႃႉႁဵတ်းႁႅၵ်ႈ ပၢႆဢမ်ႇပေႃးလိူၼ် 6 ၼႆႉ ၽိင်ႈထုင်းတၢင်းႁၢင်ႈလီ ၵဵဝ်ႇလူၺ်ႈလွင်ႈတၢင်းၵျၢင်ႉလီၵမ်လီ တီႈၵိုၵ်းဝႆႉၸွမ်းသႃႇသၼႃႇ တႃႇလူလွမ်လုမ်းလႃး ၵၢၼ်ၵျွင်းႁွင်ႈဝတ်ႉ ပိူၼ်ႈတေမီးပွႆးလၢင်ႉၵျွင်းၶႃႈ။ လၢင်ႉၵျွင်းတီႈၼႆႈ ပိူၼ်ႈတေလၢင်ႉထမ်ႇမယုင်ႇဝိႁႃရၼႄႇ လၢင်ႉသိမ်ႇၼႄႇ ၸႃႉၸိူဝ်းၼႆႉ ပတ်းၽဵဝ်ႈၼႂ်းၵၢၼ်ၼႂ်းၵျွင်းၼႄႇ ၸႃႉၸိူဝ်းၼႆႉ ၽူႈလႂ်လႆႈသုၵ်ႈလႆႈလၢင်ႉ လႆႈလၢင်ႉၵျွင်းယဝ်ႉ ပဵၼ်ပုၼ်ႈၽွၼ်းလီၶႃႈ။ ၵႃႇယ ဝၸီႇ မၼေႃးၵၢမ်ႇ မိူဝ်ႈပူၼ်ႉမႃး ယၢမ်ႈပဵၼ်ၵူၼ်းၸႂ်ပိတ်းၸႂ်ပွတ်း ၸႂ်လမ်ၸႂ်ၵမ်ယူႇတႃႇသေႇ ၽႂ်လၢတ်ႈတေႃႇသင်ၵေႃႈဢမ်ႇလႆႈ ဢမ်ႇလႆႈၼင်ႇၸႂ်ၵေႃႈ ႁဵတ်းၶီႈတွၵ်ႇၶီႈတမ် ပိတ်းပိတ်းပေႃႉပေႃႉ ၸႃႉၸိူဝ်းၼႆႉ ၶတ်းၸႂ်ၵႂႃႇလၢင်ႉၵျွင်းၼႃႈ လိူၼ် 6 ပီႈၼွင်ႉႁဝ်းၶႃႈ။ ၸမ်ၵျွင်းတီႈလႂ် ပိူၼ်ႈမီးပွႆးလၢင်ႉၵျွင်းၵေႃႈ ႁဵတ်းၵၼ်တီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးလၢင်ႉၵျွင်း ပိူၼ်ႈတေလႄႇၵၼ်လိူၼ် 6 ပႆႇပေႃးတေမီးပွႆးၼူၽႆးၶႃႈ လိူၼ် 6 ၼႆႉ ပီႈၼွင်ႉႁဝ်းၶႃႈ။ လွင်ႈၼူၽႆးၼႆႉၵေႃႈ ၽူႈယႂ်ႇၵူၼ်းလူင် လူလွမ်လုမ်းလႃးႁႂ်ႈလီလီၼႃႇ ဢၼ်ႇတရႄႇမၼ်းၼမ်ၼႃႇ။ ၵူၺ်းၼႃႇဝႃႈ မၼ်းၵေႃႈပဵၼ်ၽိင်ႈထုင်းၵိုၵ်းလူၺ်ႈၵၢၼ်သႃႇသၼႃႇ တႃႇပီႈၼွင်ႉတႆးႁဝ်း တေလႆႈၽိတ်ႈမွၵ်ႇလၢတ်ႈ ၸဝ်ႈဝၢၼ်ႈၸဝ်ႈမိူင်း တေလႆႈမီးပၢၼ်မီးၽိူၼ် တိူင်ႇၵၢဝ်ႇပၼ်တေႇဝတႃႇ ၸိူဝ်းၸႃႉလူလွမ်လုမ်းလႃးၼႃႈဝၢၼ်ႈ ၸိူဝ်းၸႃႉလူလွမ်လုမ်းလႃးၼႃႈၵၢၼ်ၼႃႈၵျွင်း သဵင်ၶွင်သဵင်မွင်း တေႁူၼ်ႈလိုဝ်းလင် ယူႇၸွမ်းၵႄႈၵၢင်ပၢင်ႇဝၢင်းၵျွင်း ၸွမ်းႁႆႈၸွမ်းၼႃး ၸႃႉၸိူဝ်းၼႆႉ တေမီးပွႆးၼူၽႆး။ ၼူၽႆး ႁဝ်းဢဝ်ၽူႈတီႈမီးပိင်ႇၺႃႇ ပၢႆးႁူႉပၢႆးမေႃ မီးတၢင်းၶႅၼ်ႇလူင်ႉလႅၼ်ႇ လွင်ႈႁဵတ်းၼူၽႆး လွင်ႈၸုတ်ႇၼူၽႆး ႁဝ်းၵေႃႈလူဝ်ႇတွင်ႈထၢမ်ႁႂ်ႈလီလီ ၵွပ်ႈပိူဝ်ႈဝႃႈ ပေႃးၽႆးမၼ်းၸပ်းယဝ်ႉ ၼူၽႆးမၼ်းတေၵႂႃႇတၢင်းလႂ် ႁဝ်းတေၸၼ်သၢႆႉၸၼ်ၶႂႃဢမ်ႇလႆႈ မၼ်းလႃႇလီၵႂႃႇ ၵမ်ဢဵၼ်ႁႅင်းမၼ်းတေၵႂႃႇလႆႈ ဢၼ်ႇတရႄႇမၼ်းၵေႃႈမီးယူႇၼႂ်းၼၼ်ႉ။ ၵူၺ်းၼႃႇဝႃႈ ဢထိပ်ႉပႄႇတီႈပွင်ႇ လိူၼ် 6 တေမီးပွႆးၼူၽႆးၵေႃႈ ပွင်ႇဝႃႈ ပိူၼ်ႈတေၸုတ်ႇယဝ်ႉ ၸီႉၶိုၼ်ႈ ၸုတ်ႇၶိုၼ်ႈၵႂႃႇၼိူဝ်ၵၢင်ႁၢဝ်။ ၼူၽႆးလႆႈၶိုၼ်ႈၵႂႃႇၼိူဝ်ၵၢင်ႁၢဝ်သေလႄႈ မၼ်းတေတႅၵ်ႇ ပေႃးယၢမ်းမၼ်းမူတ်းယဝ်ႉ မၼ်းၵေႃႈတေၶိုၼ်းတူၵ်းလူင်းမႃး။ ပွင်ႇဝႃႈ ယုမ်ႇယမ်ဝႃႈ ၼပ်ႉယမ်ဝႃႈ ဢမ်ႇဝႃႈၶိူဝ်းတႆးႁဝ်းၵေႃႈယဝ်ႉ ပီႈၼွင်ႉၵူၼ်းယူၼ်းၵူၼ်းမိူင်းၵေႃႈယဝ်ႉ ပီႈၼွင်ႉၵူၼ်းထႆးၵေႃႈယဝ်ႉ ပီႈၼွင်ႉတၢင်းဢီႇသၢၼ်ၵေႃႈယဝ်ႉ ပိူၼ်ႈတေမီးၶႃႈ ပွႆးၼူၽႆး တႄႇလိူၼ် 6 လိူၼ် 7 ၶွင်ပိူၼ်ႈ ဢွၼ်တၢင်းတီႈတေၶဝ်ႈဝႃႇၼႆႉ ၵေႃႈပွင်ႇဝႃႈ ၵိုၵ်းလူၺ်ႈၵၢၼ်သႃႇသၼႃႇၵေႃႈ ၼႂ်းမိူင်းၵူၼ်း ပေႃးလိူၼ် 6 မႃး ပွင်ႇဝႃႈ တီႈပိူၼ်ႈမီးပွႆးၼူၽႆးၼႆႉ ပိူၼ်ႈတေယွၼ်းၶႃႈ ယွၼ်းသူးထိုင်ၸဝ်ႈၶုၼ်သိၵျႃးတေႇဝတႃႇ တီႈယူႇပႃႈၼိူဝ် ပႃႈၼိူဝ်မိူင်းၵူၼ်း ႁႂ်ႈႁဝ်းၶႃႈလႆႈသူးတွင်းတိူင်ႇဝႃႈ ၶႅၼ်းတေႃႈႁႂ်ႈၸဝ်ႈႁဝ်းၶႃႈလႆႈပၼ်ၼမ်ႉပၼ်ၽူၼ် တူၵ်းလူင်းမႃးၼႂ်းမိူင်းၵူၼ်း ၼႂ်းမိူင်းၶူင်းၵၢင်။ ပေႃးလိူၼ် 7 လိူၼ် 8 မႃး ပိူၼ်ႈတေၽုၵ်ႇ ပိူၼ်ႈတေသွမ်ႈ ပိူၼ်ႈတေႁဵတ်းႁႆႈႁဵတ်းၼႃးၵၼ် ထိုင်လႆႈမီးပွႆးၼူၽႆး မွၵ်ႇလၢတ်ႈပၼ်ၸဝ်ႈၶုၼ်သိၵျႃးတေႇဝတႃႇ သြႃႇသမႃး မဵတ်ႉတႃႇပၼ်ၵူၼ်းၼႂ်းမိူင်းၵူၼ်း ႁႂ်ႈမီးၼမ်ႉ တႃႇတီႈတေၽုၵ်ႇတေသွမ်ႈ ၼၼ်ႉပိူၼ်ႈႁွင်ႉဝႃႈ ဢထိပ်ႉပႄႇတီႈပွင်ႇ လွင်ႈပွႆးၼူၽႆး ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵျၢင်ႉၵမ် ၼပ်ႉယမ်ၵၼ်မႃး လၢႆပၢၵ်ႇပီ လၢႆႁဵင်ပီ မိူင်းၵူၼ်းယဝ်ႉ။ ၵူၺ်းၼႃႇဝႃႈ ဢၼ်တေလႆႈတီႈၼႆႈၵေႃႈ ၽူႈယႂ်ႇၵူၼ်းလူင် ၸိူဝ်းၸႃႉမီးပိင်ႇၺႃႇ ပၢႆးႁူႉပၢႆးမေႃၵေႃႈ လူလွမ်လုမ်းလႃးႁႂ်ႈလီလီ။ ၵူဝ်မၼ်းၶိတ်းတူၵ်းသႂ်ႇၵူၼ်းၼႆႉ ၵူဝ်မၼ်းၶိတ်းတူၵ်းသႂ်ႇ ဢုၵ်ႉၸႃႇပိၵ်ႉၸေးႁိူၼ်းယေး ၵူၼ်းဝၢၼ်ႈၵူၼ်းမိူင်းၼႆႉ ႁဝ်းလႆႈလူႉလႆႈသုမ်းၵေႃႈဢမ်ႇလီ ပိူၼ်ႈလႆႈလူႉလႆႈသုမ်းၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ယဵပ်ႇယၢင်ႈၶဝ်ႈမႃး လိူၼ် 6 မႂ်ႇ ၶိုၼ်ႈ 1 ၶမ်ႈယဝ်ႉ ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းယဝ်ႉၶႃႈ။ ပၢႆပေႃး ၸူမ်းသိူဝ်းၸွမ်း ဢၼုမေႃးတၼႃႇ သႃႇထုၸွမ်း ၸိူဝ်းၸႃႉလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇၵူဝ်းၵႆႇ တႆႈဢဝ်ၶိုၼ်း ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၶႅမ်ႉၼႃႇၼေႃႈ။ သူးတွင်းတိူင်ႇ ႁူမ်ႈႁွမ်းပွင်ၵၼ်ၶႃႈ။ ပထၼ ၶႂ်ႈလႆႈတၢင်းယူႇလီၼႄႇ။ ပေႃးႁဝ်းယူႇလီယဝ်ႉ တႃႇႁဝ်းတေႁဵတ်းမႃးႁႃလႆႈ မၼ်းၼမ်ၼႃႇ တၢင်းၽူဝ်တၢင်းမေးၶႃႈ။ ပေႃးႁဝ်းမီးတၢင်းယူႇလီၼႄႇ ၸွင်ႇႁၼ်ၶႃႈ ၵမ်ႈၽွင်ႈယူႇလီဝႃႈ ၵမ်ႈမႄႈယူႇလီဝႃႈ ၵုမ်ႇလူၺ်ႈတေႃႉၵၼ်ၵႂႃႇသိုဝ်ႉယႃမႃးၵိၼ်ဝႃႈ ၵုမ်ႇလူၺ်ႈတေႃႉၵၼ်ၵႂႃႇႁူင်းယႃသေယုင်ႈဝႃႈ။ ပေႃးတၢင်းယူႇလီ မၼ်းယူႇၼႂ်းတူဝ်ၽႂ်မၼ်းယဝ်ႉ ဢလူဝ်ႇ မၼ်းဢိမ်ႇမၼ်းၸၢၼ်ႈၼႃႇ မၼ်းလီၸၢၼ်ႈပၢၼ်ၵူၼ်းၼႃႇ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ ၶႂ်ႈၵႂႃႇႁဵတ်းၵၢၼ်ၵေႃႈ ၵႂႃႇႁဵတ်းဢမ်ႇလႆႈ ပၼ်တၢင်းမႆႈတေႃႇၽူဝ် ပၼ်တၢင်းမႆႈတေႃႇမေး ပၼ်တၢင်းမႆႈတေႃႇပေႃႈတေႃႇမႄႈ တေႃႇလုၵ်ႈတေႃႇလၢင်း ႁဵတ်းႁႂ်ႈဢၢၼ်းၼႃႇတေႃႇၵၼ် ၸႃႉၸိူဝ်းၼႆႉ ပေႃးဢမ်ႇယူႇလီမႃး မၼ်းပဵၼ်ၼင်ႇၼႆၶႃႈ။ မၼ်းလီဢိမ်ႇလီၸၢၼ်ႈ မွင်ၵေႃႉ ႁႃတၢင်းဢွၵ်ႇပေႃးဢမ်ႇလႆႈ ဢမ်ႇႁူႉတိူင်ႇပၢင်ႇၽႂ် ပေႃးလႆႈႁႅမ်ငႅၼ်းတူဝ်ၸဝ်ႈၵဝ်ႇ ႁႂ်ႈလႆႈလူႉႁၢႆတၢႆပႅတ်ႈၵၼ်ၼႃႇၼေႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၼႆႉ ပထၼႃတၢင်းယူႇလီၵေႃႈ သူးတွင်းႁႃတၢင်းယူႇလီၶႃႈ။ တၢင်းယူႇလီၼမ်မၢၵ်ႈမီးယဝ်ႉ ပိင်ႇၺႃႇၺၢၼ်ႇၵေႃႈ ၶႅၼ်းလူင်ႉလႅၼ်ႈယဝ်ႉ သူးတွင်းတႃႇတီႈတေႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵႂႃႇ ၼင်ႇႁိုဝ်ႁဝ်းၶႃႈတေႁူပ်ႉထူပ်းၺႃး ၼႃႈၵၢၼ်တီႈလီ ပေႃႈလဵင်ႉမႄႈလဵင်ႉတီႈလီ တၢင်းၶီတေယၢၼ် တၢင်းၽၢၼ်တေၽၢတ်ႇ ၼမ်ႉယၢတ်ႇၽွၼ်းလီ တေၶွႆႈတေၸွႆႈႁႂ်ႈႁဝ်းၶႃႈ ႁဵတ်းတေႃႇၵေႃႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈၵႂႃႇၼႃႈ။ ပထၼ လွင်ႈၸူၵ်ႈလွင်ႈလၢပ်ႈၵေႃႈ သူးတွင်းတိူင်ႇ ၼင်ႇႁိုဝ်ႁဝ်းတေမီးၸူၵ်ႈမီးလၢပ်ႈ ၵႂႃႇယူႇတၢင်းလႂ် ဝၢၼ်ႈမိူင်းလႂ် ၽႃႇသႃႇလႂ်ၵေႃႈ ပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်းလူး။ လႆႈၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီၵွင်းမူးၵုသူဝ်ႇဝႃႈ ငိုၼ်းၶမ်းတီႈႁဵတ်းမႃးႁႃလႆႈၵေႃႈ မီးတၢင်းၶီတၢင်းလိူတ်ႇတၢင်းမႆႈဝႃႈ လႆႈၺႃးပေႃႈလဵင်ႉတီႈလီဝႃႈ ၼႃႈၵၢၼ်တီႈလီဝႃႈ ပိူၼ်ႈငိတ်ႉပိူၼ်ႈမၢပ်ႇပိူၼ်ႈမႂ်ဢဝ်တေႃႇႁဝ်းဝႃႈ ၸႃႉၸိူဝ်းၼႆႉ သူးတွင်းတိူင်ႇဢဝ်ၶႃႈ။ ဝၼ်းမိူဝ်ႈၼႆႉၼေႃႈ မွင်ၵေႃႉၵေႃႈ ပထၼ ၶႂ်ႈလႆႈၵေႃႉႁၵ်ႉတီႈလီလီ တိုၵ်ႉပဵၼ်မၢဝ်ႇပဵၼ်သၢဝ်ယူႇ ၸိူဝ်းၼႆႉလူး။ မွင်ၵေႃႉပဵၼ်ႁၢင်ႉပဵၼ်မၢႆႈ ၶႂ်ႈတႄႇၼႃႈႁိူၼ်းမႂ်ႇၼေႃႈ သူးတွင်းတိူင်ႇႁႃၵေႃႉႁၵ်ႉတီႈလီ ၽူဝ်တီႈလီ မေးတီႈလီ ၼင်ႇႁိုဝ်တေပဵၼ်ပေႃႈတီႈလီ မႄႈတီႈလီ ၶွင်လုၵ်ႈၶွင်လၢၼ် ၵႂႃႇဝၼ်းတႃႇမိူဝ်းၼႃႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉၵေႃႈ ပၢတ်ႈထၼႃႇ လွင်ႈႁဵၼ်းလိၵ်ႈႁဵၼ်းလၢႆး ပိင်ႇၺႃႇထိုင် သူႇရသတိ ဢမ်ႇပေႃးၶႂ်ႈၶႅမ်ႉ ၸႃႉၸိူဝ်းၼႆႉ ပိူၼ်ႈၵေႃႈသူးတွင်းတိူင်းၶႃႈ ၼင်ႇႁိုဝ်လင်ႇၵႃႇၵပျႃး တႃႇႁဝ်းတေပဵၼ်ၽူႈႁွင်ႉၵႂၢမ်းဝႃႈ ၽူႈပျႃးၸၢတ်ႈဝႃႈ ၸႃႉၸိူဝ်းၼႆႉ ပိူၼ်ႈၵေႃႈပၢတ်ႈထၼႃႇ ၵဵဝ်ႇလူၺ်ႈ ဝေႃးႁႃႇရ လင်ႇၵႃႇၵပျႃးတႆး ႁဝ်းၵေႃႈသူးတွင်းတိူင်းဢဝ်ၶႃႈ တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇဝႃႈ တၼင်းၼူၺ်ႇ ဝၼ်းတိတ်ႉတီႈ 27 လိူၼ် 6 မႂ်ႇၶိုၼ်ႈ 1 ၶမ်ႈ မိူဝ်ႈၼႆႉ တီႈဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၶုမ်တီႈလုမ်သဝ် ဢမ်ႇလီတေၸႃႉၶုတ်းၶုမ်သဝ်လုမ်သဝ် ၼမ်ႉမေႃႈ ၼမ်ႉႁွင်ႈ ၼမ်ႉၼွင် တွၵ်ႇၼမ်ႉ ဢဝေႇၸိ ဢမ်ႇပႆႇလီႁဵတ်းၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈႁိူၼ်း ဢမ်ႇလီႁဵတ်းပွႆးသိုပ်ႇၸတႃႇ ၼႃႈဝၢၼ်ႈလႄႈတီႈႁိူၼ်း ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၼႆႉ ၽီၵိၼ်ၽီပႃး ဢမ်ႇလီမီးမႃႉသႃႇပၢင်သွမ်း ၽင်ၽီၽဝ်ၽီ ၽႂ်လႂ်ႁဵတ်းၺၢမ်းမိူဝ်ႈၼႆႉ ဝိၺိၺ်ႇၵေႃႈတေလႆႈၽဝ်ၽင်မိူဝ်ႈၼႆႉ မႃးၶဝ်ႈၽၼ်ၶႃႈ။ လူႇႁႅင်းတၢၼ်းႁႅင်းပၼ်ၵေႃႈ မိူဝ်ႈၼၼ်ႉဢမ်ႇလႆႈႁပ်ႉၼႆႉ မိူဝ်ႈၼၼ်ႉထွၵ်ႇပႅတ်ႈလၢႆလၢႆၼႆႉ ၼၼ်ႉပိူၼ်ႈႁွင်ႉဝႃႈ ၽီၵိၼ်ၽီ ၽီဢဝ်ၵႂႃႇသိူင်ႇပႅတ်ႈ ၽီဢဝ်ၵႂႃႇၵိၼ်ပႅတ်ႈ ၼၼ်ႉၼေႃႈ ပိူၼ်ႈထိုင်ဢမ်ႇလႄႇၵၼ် ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅၵ်ႈၶႅမ်ႉလီၼႃႇ 1 ၶမ်ႈမိူဝ်ႈၼႆႉ သိုဝ်ႉသတ်းမႃးလဵင်ႉ ပဵၼ်မင်ႇၵလႃႇလီၼႃႇ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းၶွၵ်ႈၼႂ်းလဝ်ႈ ပႃးၽုၵ်ႇသွမ်ႈ ၵေႃႈတႆႈၼႂ်းတိုၵ်းၼႂ်းလွၵ်းတႃႇသေႇ 16 လႅမ်ႈ ပဵၼ်ပုၼ်ႈၽွၼ်းလီၶႃႈ။ ပေႃးလွင်ႈၽုၵ်ႇသွမ်ႈမိူဝ်ႈၼႆႉ ဢဝ်ႁူဝ်တီႈယူႇၼႂ်းလိၼ်ထူဝ်ႇလိၼ်ၶိင်ဢႃႇလူး ၶႅမ်ႉလီၼႃႇ။ ၵွပ်ႈပိူဝ်ႈပဵၼ်ဝၼ်းလီၼိမ်ၽဵင်ႇ ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလုၼ်ႉ ဢမ်ႇၸႂ်ႈဝၼ်းလူႉဝၼ်းသုမ်းပႃးထႅင်ႈ။ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသလေႃးၵ မေႃႈသွၼ်ႉမေႃႈ မေႃႈတဵင်မေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ဢူဝ်ႈ ၶႅမ်ႉၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉၶႃႈ ပဵၼ်ဝၼ်းၸူမ်ဢေႃႈ မိူဝ်ႈၼႆႉ ၶၢမ်ႇသၢင်ႈၺၢပ်ႈၸၢင်ႈ လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ လႆႈလီၼႃႇၶႃႈ။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ ပဵၼ်ဝၼ်းလီ ဝၼ်းမျၢတ်ႈဝၼ်းထုၼ်းၶႃႈ။ တႃႇဝုၼ်ႇပုၼ်ႈၽွၼ်း ၽွင်းယၢမ်းလိူၼ် 6 မႂ်ႇ ၸမ်ၸမ်ၼႆႉၶႃႈ ဝၼ်းလီဝၼ်းထုၼ်းၵေႃႈ မီးတၼင်းၼူၺ်ႇ ဝၼ်းတိတ်ႉတီႈ 27 လိူၼ် 6 မႂ်ႇၶိုၼ်ႈ 1 ၶမ်ႈ မိူဝ်ႈၼႆႉ၊ တၼင်းလႃႇ ဝၼ်းၸၼ်တီႈ 28 လိူၼ်မႂ်ႇ 2 ၶမ်ႈ၊ ဢၢင်ႇၵႃႇ ဝၼ်းၵၢၼ်းတီႈ 29 လိူၼ် 6 မႂ်ႇ 3 ၶမ်ႈ၊ 3 ၶမ်ႈ သုၵ်ႈမိုဝ်းပႂ်ႉၵိၼ် ဢမ်ႇတူၵ်းတၢင်းယၢပ်ႇၵိၼ်။ ယဝ်ႉၵေႃႈ ဝၼ်းၵျႃႇသပတေး ဝၼ်းၽတ်းတီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 6 မႂ်ႇၶိုၼ်ႈ 5 ၶမ်ႈ ပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းပုၼ်ႇၼတိထိ။ ဢူဝ်ႈ ဝၼ်းၼၼ်ႉပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ၵျႃႇသပတေး ဝၼ်းၽတ်းတီႈ 1 ဢၼ်ၼႆႉဝၼ်းလီဝၼ်းမျၢတ်ႈဝၼ်းထုၼ်း ၸမ်ၸမ်ၼႆႉ ၽွင်းယၢမ်းလိူၼ် 6 မႂ်ႇ။ ယဝ်ႉၵေႃႈလိူၼ် 6 တေၵႂႃႇမူၼ်းမႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းထုၵ်ႇၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 လိူၼ် 6 မႂ်ႇၶိုၼ်ႈ 15 ၶမ်ႈ လိူၼ် 6 မူၼ်း ပီႈၼွင်ႉႁဝ်းၶႃႈၼေႃႈ။ ၺႃးဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႂ်းလိူၼ်ႁူၺ်ႇတီႈ 5 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇတီႈတေလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉမႃး ၵူႈၵၢႆႇတႆႈ။ ပေႃးပဵၼ်တီႈၵျွင်းၵေႃႈ ပူႇၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ၵေႃႈယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ ပီႈၼွင်ႉတၢင်းလမ်းပုၼ်းဢေႃႈ ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း တၢင်းလွႆတဝ်ႉ ၵႂႃႇတီႈႁွတ်ႇၵေႃႈလႆႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းမႄႈၸႅမ်ႇ မႄႈလႃႉၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်းၶႃႈ ပူႇၸေႃႇၵူဝ်းၵႆႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႉလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉတၢင်းမႄႈၸႅမ်ႇၶႃႈ။ မိူဝ်ႈၼႆႉပဵၼ်ဝၼ်းတၼင်းၼူၺ်ႇဝၼ်းတိတ်ႉၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်း တၼင်းၼူၺ်ႇဝၼ်းတိတ်ႉၶႃႈ ၼႂ်းၸဵတ်းလုၵ်ႈဝၼ်းပႅတ်ႇယႃႇႁူႉ ၸဵတ်းလုၵ်ႈဝၼ်း တၢင်းၼူၺ်ႇတၢင်းလႃႈ ဢင်ႇၵႃႇ ပွၵ်ႉတေႃႇႁူး ၵျႃႇတိ သွၵ်ႉၵျႃႇ ၸၼေႇ ပႅတ်ႇယႃႇႁူႉ ၵေႃႈပွင်ႇဝႃႈပဵၼ်ပွၵ်ႉတေႃႇႁူးၵၢင်ၶိုၼ်း ၵိူတ်ႇဝၼ်းပွၵ်ႉတေႃႇႁူးၼၼ်ႉၼေႃႈ ဝၼ်းပုတ်ႉၼၼ်ႉၼေႃႈ ၵိူတ်ႇဢွၼ်တၢင်း 6 မူင်းၵၢင်ၼႂ် ၽၢၵ်ႇၵၢင်ၼႂ် ပေႃးဝၢႆး 6 မူင်းၵၢင်ၶမ်ႈ တေႃႇပေႃးၵၢင်ၶိုၼ်းတဵင်ႈ ၶွင်ဝၼ်းပွၵ်ႉတေႃႇႁူးၼၼ်ႉ ပိူၼ်ႈၵေႃႈႁွင်ႉဝႃႈ ပွၵ်ႉတေႃႇႁူးၵၢင်ၶိုၼ်းယႃႇႁူႉ။ ပေႃးၸိူင်ႉၼင်ႇၼၼ် ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈၼေႃႈ လွင်ႈသီလူတ်ႉလႃးၵႃးၶီႇ သီတူင်ႇပႅၵ်ႉတိုၵ်းပႅၵ်ႉ သီတႃႇဝုၼ်ႇပုၼ်ႈၽွၼ်း တေၼုင်ႈၶူဝ်းလဵင်း ႁဵတ်းႁၢင်ႈႁဵတ်းၽၢင် ၺႃးဝၼ်းတၼင်းၼူၺ်ႇဝၼ်းတိတ်ႉ ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်သုင်သွင်ၸႂ် သီသွမ်ႇထဝ်ႈလႄႈသွမ်ႇၼုမ်ႇ ပေႃးႁႂ်ႈဢၼႃႇၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ ပိူၼ်ႈလႄႇၵၼ်သုင်သွင်ၸႂ် သီလႅင်ၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေး တေႁွမ်ပွင်ၼမ်လိူင်ႇၵိုၼ်းလႆႈ လႄႇၵၼ်သုင်သွင်ၸႂ် သီၶၢဝ် သီၶၢဝ်ထဝ်ႈ သီလမ် ပေႃးႁႂ်ႈမီးမဵတ်ႉတႃႇတြႃးယူႇလူၺ်ႈၶၼ် လႄႇၵၼ်သုင်သွင်ၸႂ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ သီၶမ်း ဢၼ်ၼႆႉ ၵူၼ်းလုၵ်ႈဝၼ်းတၼင်းၼူၺ်ႇဝၼ်းတိတ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် လွင်ႈသီၵေႃႈ ပဵၼ်ထႅင်ႈပုၼ်ႈၼိုင်ႈ တီႈမီးတၢင်းဢယေးယႂ်ႇ ၼႂ်းၵႂၢမ်းၸတႃႇဝႃႇသၼႃႇ တူဝ်ၽႂ်ၸႂ်မၼ်း ၵွပ်ႈပိူဝ်ႈဝႃႈ ၵၢၼ်ၵိူတ်ႇပဵၼ်ၵူၼ်းမုၼ်းပဵၼ်ႁၢင်ႈ ၼႂ်းမိူင်းၶူင်းၵၢင်ၵမ်ႇၽႃႇလေႃးၵၼႆႉ လွင်ႈသီၵေႃႈ ပဵၼ်ၵိရိယႃႇ ထႅင်ႈမဵဝ်းၼိုင်ႈ တီႈမၼ်းတေပဵၼ်ဢယႃႇၸႃႇ တၢင်းလီတၢင်းႁၢႆႉ ပၢၼ်ပဵၼ်ၵူၼ်းႁဝ်းၶႃႈ။ ၸိူဝ်းၸႃႉပိူၼ်ႈပဵၼ်ၶိင်းသထေး ၼၢႆးသထေး ၽူဝ်မေး ပိူၼ်ႈပဵၼ်ၸဝ်ႈၶွင်ပၢၼ်ငိုၼ်း ၸွင်ႇႁၼ်ၶႃႈ ပၢၼ်ငိုၼ်းဢၼ်ၼၼ်ႉ သီဢၼ်ၼႆႉ ပၢၼ်ငိုၼ်းဢၼ်ၼႆႉ သီဢၼ်ၼၼ်ႉ ၸဝ်ႈၶွင်ႁိူဝ်းမိၼ်ၼႆႉ မၼ်းၵိူတ်ႇဝၼ်းၼၼ်ႉ ပိူၼ်ႈဢဝ်သီၼၼ်ႉ ၸဝ်ႈၶွင်ႁိူဝ်းမိၼ်ၼႆႉ ဢဝ်သီဢၼ်ၼႆႉ တူၺ်းဢဝ်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပိူၼ်ႈယူႇၼႂ်းဝတ်ႉတသင်ႇသရႃႇ တႃႇပၼ်ၵႂႃႇပၼ်မႃး ယူႇၵႂႃႇၵိၼ်ၵႂႃႇ မီးၵိူတ်ႇမီးပဵၼ်ယူႇ မီးၵိူတ်ႇမီးၵႄႇ မီးၸဵပ်းမီးတၢႆ ပၢၼ်ပဵၼ်ၵူၼ်း ႁဝ်းဢမ်ႇၸႂ်ႈသဵၼ်ႈတၢင်းတႃႇတီႈတေဝႃႈ တေမႃးဝႄႈၵူႈသမ်ႇၵူႈလွင်ႈ ဢႃႇယတၼတၢင်းၼႂ်း ဢႃႇယတၼတၢင်းၼွၵ်ႈ တင်းႁူၵ်းမဵဝ်းၼႆႉ ႁဝ်းတမ်းပႅတ်ႈလႆႈ။ မၢင်ၵေႃႉတိုၵ်ႉၶႂ်ႈလႆႈၽူဝ် မၢင်ၵေႃႉတိုၵ်ႉၶႂ်ႈလႆႈမေး မၢင်ၵေႃႉတိုၵ်ႉၶႂ်ႈမီးပီႈၸေး မၢင်ၵေႃႉၶႂ်ႈမီးမေးပဵၼ်ၵဝ်ႈပဵၼ် 10 မၢင်ၵေႃႉၶႂ်ႈမီးၽူဝ်ပဵၼ်ၵဝ်ႈပဵၼ် 10 ၵေႃႈမီး။ ၼႆႉပိူၼ်ႈႁွင်ႉဝႃႈ ဝတ်ႉတသင်ႇသရႃႇ တႃႇပၼ်ၵႂႃႇပၼ်မႃး ယူႇၵႂႃႇၵိၼ်ၵႂႃႇ။ ၵူၺ်းၼႃႇဝႃႈ ႁဵတ်းၸိူင်ႉၼင်ႇႁိုဝ် ႁႂ်ႈႁဝ်းငိူင်ႉဝႄႈ တီႈမၼ်းပဵၼ်ဢၵုသူဝ်ႇဢပျၢတ်ႈ ႁႂ်ႈမၼ်း ႁဝ်းလႆႈငိူင်ႉဝႄႈ တီႈမၼ်းတေပဵၼ်ဝူတ်ႈၵၢမ်ႇတၢင်းတီႈဢမ်ႇလီ တီႈမၼ်းတေၽိတ်းပိူင်ႈႁိူင်းၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ။ ၵွပ်ႈပိူဝ်ႈဝႃႈ ဝူတ်ႈၵၢမ်ႇတၢင်းတီႈဢမ်ႇလီ တီႈပဵၼ်ဢပျၢတ်ႈၼႆႉ မၼ်းတေၸွမ်းသၢၼ်ၶတ်း တၢင်းလီတၢင်းမျၢတ်ႈ ပၢၼ်ပဵၼ်ၵူၼ်းႁဝ်း။ ၵႃႇယၵမ်ႇဢပျၢတ်ႈ လႆႈထုပ်ႉပေႃႉႁႅမ်ငႅၼ်းၵူၼ်းလႄႈၵူၼ်းၼင်ႇၵၼ် ႁဝ်းၵေႃႈတေၺႃးၼင်ႇၼၼ်ၼေႃႈ။ ဝၸီႇၵမ်ႇဢပျၢတ်ႈ ၸႂ်ႉဝႃႇၸႃႇၼမ်ႉၵႂၢမ်း သေႃႇသူၼ်းႁေႃး ဝွၵ်းဝၢၵ်ႇ ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈတေႃႇၵၼ် ႁဝ်းၵေႃႈတေလႆႈၺႃးၶိုၼ်းၼင်ႇၼၼ်ၼေႃႈ။ ႁဝ်းဝူၼ်ႉတီႈဢမ်ႇလီ မၼေႃးၵမ်ႇ တၢင်းဝူၼ်ႉတၢင်းႁဵတ်း မၢၵ်ႇဢွၵ်းဢေႃ ပိင်ႇၺႃႇၺၢၼ်ႇႁဝ်း ႁဵတ်းဢမ်ႇလီႁင်းပိူၼ်ႈ ၶတ်းၸႂ်ၵျိူဝ်းၸႃး သေႃႇသူၼ်း ႁႂ်ႈပိူၼ်ႈတႅၵ်ႇၽေတႅၵ်ႇယၢႆႈ ႁဵတ်းႁႂ်ႈပိူၼ်ႈလႆႈလူႉသုမ်း ၸိုဝ်ႈသဵင် ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတႅၵ်ႇယၢႆႈ ႁဝ်းၵေႃႈတေလႆႈၺႃးၼင်ႇၼၼ်။ ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း သၢႆမႁႃႇမဵတ်ႉတႃႇ ဢၼ်ဝႃႈၼၼ်ႉတႄႉ ၶတ်းၸႂ်ငိူင်ႉဝႄႈ တီႈမၼ်းတေပဵၼ်ဢၵုသူဝ်ႇဢပျၢတ်ႈ ၶတ်းၸႂ်ပိုတ်ႇၽုၺ်ႇ တၢင်းလီတၢင်းမျၢတ်ႈ ၼင်ႇႁိုဝ်ႁဝ်းၶႃႈတေလႆႈႁဵတ်းဢၢင်ႈသၢင်ႈၽွင် တီႈပဵၼ်ၵုသူဝ်ႇၽွၼ်းလီ ပႃႇရမီႇသၢင်ႈဝႆႉ တႃႇၼ သီႇလ ၽႃႇဝၼႃႇ တႃႇႁဝ်းၶႃႈတေလႆႈပွင်ႇၸႅင်ႈလႅင်း ၼႂ်းသိၼ် သမႃႇထိ လႄႈ ပိင်ႇၺႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ၵိရိယႃႇတၢင်းပဵၼ်ၵူၼ်း မၼ်းလူဝ်ႇလႆႈမီးဢယႃႇၸႃႇ။ ႁဝ်းတေႁဵတ်းထူဝ်ႇၽူးၼႄႇ တူဝ်ႈၽူးၼႄႇ တေႁဵတ်းၼိူဝ်ႉႁဵတ်းပႃၼႄႇ ပေႃးဢမ်ႇမီးၵိရိယႃႇ ႁဝ်းၵေႃႈၵိၼ်ၵေႃႈဢမ်ႇဝၢၼ်။ ပၢၼ်ပဵၼ်ၵူၼ်း ဢယႃႇၸႃႇၵေႃႈ မိူၼ်ၼင်ႇၵၼ်။ ႁဝ်းတေၶႂ်ႈလႆႈၽူဝ်တီႈလီ မေးတီႈလီ ၶႂ်ႈလႆႈလုၵ်ႈလၢင်းတီႈလီ ဢယႃႇၸႃႇတၢင်းပဵၼ်ၵူၼ်း ဢၼ်လႂ်ၸဵမ်း ဢၼ်လႂ်ဝၢၼ် ဢၼ်လႂ်ၽၢၼ် ဢၼ်လႂ်မီး ၼၼ်ႉၼေႃႈၼေႃႈ ဢၼ်လႂ်ၵီႈ ဢၼ်လႂ်လဵၵ်ႉ ဢၼ်လႂ်ယႂ်ႇ ဢယေးယႂ်ႇလူး ပၢၼ်ပဵၼ်ၵူၼ်း။ ၵူၼ်းတၼင်းၼူၺ်ႇ ပိူၼ်ႈလႄႇၵၼ်ငိူင်ႉဝႄႈ သီသွမ်ႇထဝ်ႈသွမ်ႇၼုမ်ႇ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆတႃႈၶီႈလဵၵ်းၶႃႈ ပုၵ်ႈၸေႃႇၵူႈၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ ယူႇတၢင်းလၢၼ်ႇသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႇဝၢၼ်ႈလူင် ဝၢၼ်ႈလိၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶဝ်ႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃးတေႃးထေႃး သီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး တၢင်းဝဵင်းၶျႆး ၵႂႃႇတီႈဝဵင်းၶျႆးၶႃႈ တီႈဝၢၼ်ႈလၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃးသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႈၸေႃႇတီႈမႄႈသူၺ်ႇၶႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ မႄႈၶၸၢၼ်ႇပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ဝၼ်းလီဝၼ်းမျၢတ်ႈဝၼ်းထုၼ်း တႃႇတီႈတေၵူဝ်းၵႆႇ ၽႆးၸပ်းတဵၼ်းတႆႈလႆႈ ပုၵ်ႈၸေႃႇၵၼ်တေႃႇတေႃႇၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 27 မိူဝ်ႈၼႆႉ တၼင်းလႃႇ ဝၼ်းၸၼ် တီႈ 28 ဢင်းၵၢၼ်း တီႈ 29 ယဝ်ႉၵေႃႈ ၵျႃႇသပတေး ဝၼ်းၽတ်း တီႈ 1 တီႈငဝ်ႈၶဝ်ႈၼႂ်းလိူၼ်ႁူၺ်ႇ တီႈ 5 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃး ၸႃႉၸိူဝ်းၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵွပ်ႈပိူဝ်ႈဝႃႈ ပၢတ်ႈၼႆႉ ထီႇမိူင်းထႆး ပိူၼ်ႈတေဢွၵ်ႇဝၼ်းတီႈ 2 ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ၸိူဝ်းၸႃႉတေသူးတွင်းတိူင်း လွင်ႈသုၼ်ႇလွင်ႈလၢပ်ႈ လွင်ႈၸူၵ်ႈလွင်ႈလၢပ်ႈၵၼ်ၵေႃႈ ၵျႃႇသပတေး ဝၼ်းၽတ်း တီႈ 1 ၼၼ်ႉ ၶႅမ်ႉလီၼႃႇ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း ၶျႆးပၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ႇၶွင်ႇ ၼႃႈတပ်ႉၼႆႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉပိုၼ်ၽႄႈ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႆႇတီႈလဵဝ်ၶႃႈ။ တီႈဢၼ်ၼႆႉၶႃႈ ဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉမႄႈလိမ်း မႄႈတႅင်ဢေႃႈ မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇ ၸွင်ႇပိူၼ်ႈၽုၺ်ႇ ၽုၺ်ႇၵူႈဝၼ်းၶႃႈ။ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ယူႇၽၢႆႇတူၵ်းၵၢတ်ႇမႄႈမႃးလႆး ၸမ်ၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်တၼင်းၼူၺ်ႇ ဝၼ်းတိတ်ႉၼႆလႄႈ တုၵ်းယွၼ်းၵၼ်မႃး ၼမ်ႉၵႂၢမ်းၸၢႆးသႅင် ၸွင်ႇမီးၶႃႈ။ ပီႈၼွင်ႉႁွၼ်ၼမ်ႉသၢႆဢေႃႈ မီးၶႃႈၼေႃႈ။ ယွၼ်းပိုတ်ႇၽုၺ်ႇပၼ် လွပ်ႈမုၼ်တူၼ်ၸႂ်ပၼ်သေလႄႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ပေႃးၼၼ် ပေႃးၼႆ တၢင်းသူတၢင်းႁဝ်း ၸူမ်း တီႈတီႈၶႃႈ ၵႃႇရဝႃႉ ၵူမ်ႈၵွမ်ႈ ၼွမ်းဝႆႈ ၶွပ်ႈၶုၼ် မုၼ်တၢင်း ၵျေးၸူး ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၸိူဝ်းၸၵ်းပဵၼ်ၵူၼ်းဝၼ်း တၼင်းၼူၺ်ႇ ဝၼ်းတိတ်ႉၼႆႉၶႃႈ တႃႇႁဝ်းတေသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇပိူၼ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်း ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢင်းၵႃး။ ဢၼ်ၼႆႉပဵၼ်ၵိရိယႃႇ တၢင်းပဵၼ်ၵူၼ်း တၢင်းၵျၢင်ႉလီၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်း ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ မိူင်းတွပ်ႇ မိူင်းထႃး ပၢင်ၵမ်ႉၵေႃႈ မႃးပုၵ်ႈၸေႃႇ ၼႂ်းဝဵင်းပဵင်းလူင်ၶႃႈ တီႈသႅင်ႇၸိၼ်းၸႅင်ႇၸေႇ မိူဝ်ႈလဵဝ် ပိူၼ်ႈသုတ်ႉၶၢႆႉမႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူႈ ႁၢင်ဝၢၼ်ၵွင်းမႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ပုၵ်ႈၸေႃႇတီႈၼၼ်ႈၶႃႈ။ မိူင်းပွၵ်ႉ သႅၼ်ယွမ်ႇ သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ ပုၵ်ႈၸေႃႇတီႈမႄႈထဝ်ႈသႅင်ၶႃႈ။ ပေႃးယူႇၼႂ်းဝဵင်း ဝဵင်းႁႅင်ဢေႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႈ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ။ မိူဝ်ႈလဵဝ် ပိူၼ်ႈႁွင်ႉဝႃႈ သႅင်ႇဢိင်းၽိမ်ႇ ပီႈၼွင်ႉႁဝ်းၶႃႈ တီႈသႅင်ႇၼွင်ႉၼၢင်းပေႇၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တေဢွၵ်ႇႁိူၼ်းၵႂႃႇမိူဝ်ႈၽုၵ်ႈ တေၵႂႃႇႁဵတ်းၵၢၼ်ၵေႃႈယဝ်ႉ ၵပ်းသိုပ်ႇလွင်ႈၼႃႈၵၢၼ်ၵေႃႈယဝ်ႉ ၵႂႃႇၵႃႉၵႂႃႇၶၢႆ ၽုၺ်ႇသႅင်ႇၵႃႉၶၢႆ ၶူဝ်းၵုၼ်ႇၸွမ်း ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ်ၵေႃႈယဝ်ႉ ပေႃးဢွၵ်ႇႁိူၼ်းၵႂႃႇၺႃး ဝၼ်းတၼင်းလႃႇ ဝၼ်းၸၼ်ၼႆႉ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီလႅင်ၶႃႈ။ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်းသီၶဵဝ်ၼႄႇ သီလိူင်ၼႄႇ သီပိူၵ်ႇမၢၵ်ႇၸွၵ်း လိူင်ထဝ်ႈလိူင်ၼုမ်ႇၼႄႇ သွမ်ႈထဝ်ႈသွမ်ႈၼုမ်ႇၼႄႇ သီၶမ်းသီၶွင်ႇၼႄႇ ၸႃႉၸိူဝ်းၼႆႉ ပိူၼ်ႈႁဵတ်းႁၢင်ႈႁဵတ်းၽၢင်ယဝ်ႉ ယႃႇၶေႇၶျႃႇယဝ်ႉ ႁဵတ်းၵႅင်ႈ ၼွၼ်းလူင်းတီႈၼွၼ်းႁေ ဢိတ်းၼိုင်ႈ ၸင်ႇၵွႆႈလုၵ်ႉ ၽရုတ်ႉၽရၢတ်ႈၶိုၼ်ႈၵႂႃႇ ဢဝ်ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၺႃးဝၼ်းတၼင်းလႃႇ ဝၼ်းၸၼ် ပဵၼ်ပုၼ်ႈၽွၼ်းလီၼႃႇ ၵိရိယႃႇတၢင်းပဵၼ်ၵူၼ်း တၢင်းၵျၢင်ႉလီၵမ်လီ ပၢၼ်ပဵၼ်ၵူၼ်း။ ဢူဝ်ႈ ၵႂႃႇႁဵတ်းၵၢၼ်ၵေႃႈ မီးတၢင်းမူၼ်ႈပျေႃႇ ဢမ်ႇလၢမ်းထမ်း ပွင်ႁင်းၵၼ် ၵႂႃႇၵႃႉၶၢႆၵေႃႈ လႆႈဢမျၢတ်ႈၼမ်ႉတွၼ်း။ ၵႂႃႇတႃႇပႆတၢင်း လွတ်ႈၽေးလွတ်ႈလၢၼ်ႇ ၽေးၵၢင်ယၢၼ်ၵၢင်လူင် ဢလၢင်းၵေႃႈ မီးၼမ်ႉမျၢတ်ႈၼမ်ႉတွၼ်း ၼႃႇၼေႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်ႉထႆး မွၵ်ႇၸမ်ပေႇ ထမ်ႈပႃႇ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်ႉထႆး မွၵ်ႇၸမ်ပေႇ ဢမ်ႇၼၼ် တီႈမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်း ပေႃႈပုင်ႇမိူင်းသုၵ်းၵေႃႈလႆႈၶႃႈ။ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်ၵၼ်ၶႃႈ။ ပီႈၼွင်ႉဝဵင်းမိူင်း မႄႈႁွင်ႈသွၼ်ၼေႃႈ ပုၵ်ႈၸေႃႇၵူႈၵႆႇလႆႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ ပုၵ်ႈၸေႃႇၵူႈၵႆႇလႆႈတီႈၼၼ်ႈ။ ၼႂ်းၽွင်းယၢမ်းလိူၼ် 6 မႂ်ႇ တႃႇတီႈတေသိုဝ်ႉလူတ်ႉလႃးၵႃးၶီႇလႆႈ ၸမ်ၸမ်ၼႆႉၼေႃႈ မီးမိူဝ်ႈၼႆႉ ယဝ်ႉၵေႃႈ မိူဝ်ႈၽုၵ်ႈၶႃႈ တၼင်းလႃႇ ဝၼ်းၸၼ် ထီႉ 28 ယဝ်ႉၵေႃႈ ၵျႃႇသပတေး ဝၼ်းၽတ်း ထီႉ 1 ဝၼ်းၽတ်း ထီႉ 1 ၼၼ်ႉ တေပဵၼ်ဝၼ်းႁူဝ်ၶဝ်ႈပႃး ဢူဝ်ႈ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ မွင်တီႈမွင်တၢင်းၵေႃႈ တေပုၵ်းႁိူၼ်းမႂ်ႇၵၼ် မွင်တီႈမွင်တၢင်းၵေႃႈ တေတႄႇၸႃႉၶုတ်းၶုမ်သဝ်လုမ်သဝ် မွင်တီႈမွင်တၢင်းၵေႃႈ တေတႄႇၸႃႉၶုတ်းၼမ်ႉမေႃႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 1 လိူၼ် 6 မႂ်ႇ ၶိုၼ်ႈ 5 ၶမ်ႈ ၵုင်ႇမုၼ်သြႃႇသမႃး တေမျႃႉတေထွၵ်ႈတေမျွၵ်ႈပၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ပုၵ်ႈၸေႃႇၵူႈၵႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႇတႃႇလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ် တၢင်းၼႃႈႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼႆႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5 သင်ၸိူင်ႉၼင်ႇဝႃႈ ယူႇတၢင်းၽႃႇသမုတ်ႉၸေႇတီႇ ၽြပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်တၼင်းလႃႇ ဝၼ်းၸၼ် ထီႉ 28 ၼႂ်းလိူၼ်ႁူဝ်ထီႉ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 6 မႂ်ႇ ၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈ ပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇၶႃႈ။ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ၶႃႈ ယူႇတီႈမိူင်းဢိၼ်ႇတရိယ မိူင်းၵလႃး ၸိုဝ်ႈဝႃႈ ၸေႇတီႇသီႇမႁႃႇပေႃးထိ ပုတ်ႉထၶယႃး မိူင်းၵလႃး ဢိၼ်ႇတရိယၶႃႈ။ ၵူၺ်းၼႃႇဝႃႈ ပေႃးလႆႈမႃး လႆႈမႃး ထိုင်ဝဵင်းၵဵင်းမႆႇ ယူႇၼႂ်းဝဵင်းၵဵင်းမႆႇ ထၢင်ႇသဝ်းယူႇ ၸႄႈတွၼ်ႈၵဵင်းမႆႇ ဢဵၼ်ဢၼ်တီႈတေမႃးၵူမ်ႈၵွမ်ႈၼွမ်းဝႆႈ ၵိူတ်ႇပီငူးဢွၼ်ႇ ၵေႃႈၵႂႃႇၵူမ်ႈၵွမ်ႈၼွမ်းဝႆႈ တီႈၵျွင်းၽူဝ်းထရၢမ် ၽူဝ်းထရၢမ်မႁႃႇဝိႁၢၼ် ဢမ်ႇၼၼ်ၵေႃႈ ပိူၼ်ႈႁွင်ႉဝႃႈ ၵျွင်းၸေႇတီႇၸဵတ်းယွတ်ႈ ဢမ်ႇၼၼ် ႁဝ်းၶႃႈႁူပ်ႉထူပ်းၺႃး မႆႉၺွင်ႇလူင် မႆႉၺွင်ႇလီ မႆႉၺွင်ႇမျၢတ်ႈ မႆႉၺွင်ႇထွတ်ႈ မႆႉၺွင်ႇမျၢတ်ႈ တီႈပဵၼ်တီႈဢွင်ႇမႅင်ႇပဵၼ်ၽြႃးပဵၼ်ၸဝ်ႈ ႁဝ်းၶႃႈၵူမ်ႈၵွမ်ႈၼွမ်းဝႆႈလႆႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈၵေႃႉၵိူတ်ႇပီငူးဢွၼ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတီႈၵျွင်းဝတ်ႉၽြႃးသိင် ပေႃႈၸေးလေးလႆႈၶႃႈ။ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်းၶႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၸိူဝ်းၸႃး တေတႆႈဢဝ်ၸူၵ်ႈဢဝ်လၢပ်ႈ တႆႈၶူပ်ႉၶွပ်ႈဝၼ်းၶူပ်ႉ ၶွပ်ႈၶူပ်ႉဝၼ်းၵိူတ်ႇ တႆႈပိုတ်ႇၽုၺ်ႇပၼ် ၵၢမ်ႇၸတႃႇဝႃႇသၼႃႇ တႃႇတႆႈႁႃၵၢၼ်ႁႃငၢၼ်းၵၼ် တႃႇတီႈတေတႆႈ မီးလွင်ႈၶေႉလွင်ႈၶဵင်ႇ ၸႃႉၸိူဝ်းၼႆႉၼေႃႈ။ ပေႃးပဵၼ်တီႈၵျွင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ ၵမ်းလဵဝ်ဢေႃႈ။ ယဝ်ႉၵေႃႈ တေၵႂႃႇတီႈဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီတူၵ်းယူႇတီႈ ၸွမ်းသဵၼ်ႈတၢင်းသၢႆတၢင်း ဢမ်ႇလီဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶၢမ်ႈမႄႈၼမ်ႉဢွၼ်ႇၼမ်ႉလူင် လွင်ႈၼႆႉလီငိူင်ႉဝႄႈၶႃႈ။ ၵူၼ်းၸၢႆးၵေႃႈ ၼၢင်းယိင်းၵေႃႈယဝ်ႉ ဢမ်ႇလီတေၸႃႉႁႅၼ်းၶူဝ်းၶုၼ် ၵႂႃႇၵႃႉမိူင်းၵႆ ၵႂႃႇၼွၼ်းပီၼွၼ်းလိူၼ် ၼွၼ်းဝူင်ႈၼွၼ်းဝၼ်း ဢမ်ႇပဵၼ်ပုၼ်ႈၽွၼ်းလီၶႃႈၼေႃႈ။ ၵႂႃႇယဝ်ႉ ၵႆႉၵႂႃႇႁႃလၢႆပႅတ်ႈၵၼ် ၵႂႃႇႁႂ်ႈၽူဝ်မႂ်ႇ ၵႂႃႇလႆႈမေးမႂ်ႇထႅင်ႈၼၼ်ႉၼေႃႈ။ မၼ်းပဵၼ်ပုၼ်ႈၽွၼ်းလီၶႃႈ။ ၸိူဝ်းၸႃႉႁူႉတၢင်းၵျၢင်ႉလီၵမ်လီ ပိူၼ်ႈၵေႃႈဢမ်ႇပၼ်ၵၼ်ၵႂႃႇၼေႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်း ဢုတ်ႉၸႃႇပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၼမ်ႉ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႈပႆတၢင်းတၢင်းၼမ်ႉ ၶုတ်းၼမ်ႉမေႃႇၼမ်ႉႁွင်ႈ ၼွင်ႉၼွင်တွၵ်ႇၼမ်ႉ ဢဝေႇၸိ ဢမ်ႇပဵၼ်ပုၼ်ႈၽွၼ်းလီ။ ၶွၼ်ႇၽႂ်ပၢႆႈႁွင်ႉၶွၼ်ႇ ၶွၼ်ႇၵေႃႈဢမ်ႇမႃး။ မိူဝ်ႈၽုၵ်ႈၼႆႉ ၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇပဵၼ်ပုၼ်ႈၽွၼ်းလီၶႃႈ။ တၼင်းလႃႇ ဝၼ်းၸၼ် တီႈ 28 လိူၼ် 6 မႂ်ႇ 2 ၶမ်ႈ မိူဝ်ႈၽုၵ်ႈၼေႃႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႉ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ။ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ မိူင်းတႆးပွတ်းႁွင်ႇ ပုၵ်ႉၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဢၼ်ၼႆႉတၢင်းမိူင်းတႆးၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းတၢင်းႁိုင် ပိူင်သႂ်ႇၽႃႉတီႈသႅင်ႇၶိတ်ႉ တူၵ်းသႂ်ႇၼင်ႇပၢတ်ႈသီႇ ပုၼ်ႈၽွၼ်းလီၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉ တဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်းၶႃႈလႄႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈၵေႃႈ ၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇတႃႇဝဵၵ်ႈ ၸွၼ်ႉယႃႉထူမ်ၼႃးလိၼ် သိုဝ်ႉၶၢႆတီႈလိၼ် လူဝ်ႇလူဝ်ႇ ၶႅမ်ႉၼႃႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်း ၼႂ်းဝဵင်း တီႈႁဝ်းတေထူမ်တေယႃႉၼၼ်ႉပႃး သိုဝ်ႉၶၢႆၵေႃႈၶႅမ်ႉၼႃႇ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈႁူၵ်းထႅင်ႈ ၸိုဝ်ႈဝႃႈ သႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ပၢႆဢမ်ႇပေႃးလွင်ႈၽုၵ်ႇသွမ်ႈ ဢဝ်လမ်းဢဝ်တူၼ်ႈလႆႈလီထူၼ်ႈၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၼေႃႈ။ ၸမ်တေပႃးထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းမႁႃႇသလေႃးၵ လွၼ်ႇပူၵ်ႇယူႇၸမ်ၵွင်ၽိုၼ်း ၶႅမ်ႉၼႃႇၶႃႈ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီၶႃႈ သၢႆၶူၼ်ႁူဝ်လႆႈၶႃႈ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းလႆႈလီၶႃႈ။ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ဝၼ်းမိူဝ်ႈၽုၵ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ၵူဝ်းၵႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်း ၼမ်တွၼ်းၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင်ႇ။ ၶေႃယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈသူးတွင်းထိုင် တေႃႇၼႃႈတဵၼ်းၼၢင်းၽိူၵ်ႇဢၢင်ႇၶၢဝ် တေလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ႁူပ်ႉထူပ်းထိုင်ၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 27 ၼႂ်းလိူၼ်ႁူၺ်ႇတီႈ 4 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃး လိူၼ် 6 မႂ်ႇ ၶိုၼ်ႈ 1 ၶမ်ႈ ဝၼ်းမိူဝ်ႈၼႆႉၼႆၵေႃႈ ၶေႃယွၼ်းသူးတွင်းထိုင်ၼၼ်ႉ ႁႂ်ႈပီႈၼွင်ႉႁဝ်းၶႃႈ ၸဵဝ်းလႆႈၵႂႃႇထိုင် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တၢမ်းၸွမ်းတီႈပီႈၼွင်ႉႁဝ်းၶႃႈ လႆႈၶျႃႉပၵ်းပိူင်ယိူင်းမၢႆဝႆႉၼၼ်ႉၵေႃႈ ၵႂႃႇႁွတ်ႈၵႂႃႇၽႅဝ် ႁႂ်ႈလႆႈၸႂ်ႉၸၢမ်ႁၢပ်ႇၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ၶိင်းသထေးၼၢႆးသထေး ၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈလၢၼ် ဝႃႈငၢႆႈထွမ်ႇၵႂၢမ်း ၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆးတဵၼ်းၼၢင်းၽိူၵ်ႇဢၢင်ႇၶၢဝ် မျႃႉထွၵ်ႈမျွၵ်ႈပၼ် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်းသေလႄႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။